သေယဝ်ႉလႄႈ ၸွမ်းၼၼ် တၵႃႇႁဝ်းၶဝ် လႆႈႁဵတ်းၵၢၼ်လႄႈ ၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉလႄႈသင် ဢၼ်ပဵၼ် တေႃႈလဵဝ်ၶိင်ႇလဵဝ်ၼႆႉၼႆၵေႃႈ တေဢဝ်ၸဝ်ႈသၢင်ႇႁဝ်း ဢၼ်တေပဵၼ် တေႁဵတ်းၸဝ်ႈသၢင်ႇ တေႁဵတ်းသၢင်ႇလွင်းၼႆႉ တေဢွၼ်ၵၼ်မႃး ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼႆႉၼႆၵေႃႈ လႆႈဝႃႈပဵၼ်မင်ႇၵလႃႇလီယဝ်ႉၼႆၼေႃႈ။ လိူဝ်သေၼႆႉ မဝ်ႇၵႃး ဢၼ်ပဵၼ်တၵႃႇႁဝ်းၶဝ် ဢွၼ်တၢင်းၼႆႉၼႆၵေႃႈ လႆႈဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ႁဵတ်းပဵၼ်မွၵ်ႇမူဝ် ယုၵ်ႉတၢင်ႇသီႇမွမ်ႇ ၸွမ်ႁူဝ်သေလႄႈ ယွၼ်းလႆႈပူႇၸေႃႇၵၼ်ႇတေႃးဝႆႈသႃ ၵႃႈတီႈၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႃႈတီႈယတၼႃႇ ၸဝ်ႈမႄႈသၢမ်တူၼ်သၢမ်ပႃးၼႆႉၼႆၵေႃႈ လႆႈဝႃႈၶဝ်လီ ၶဝ်ပဵၼ်မင်ႇၵလႃႇယူႇႁင်း ဝႃႈၼႆသေယဝ်ႉလႄႈ ၸွမ်းၼင်ႇဢၼ်တၵႃႇႁဝ်းၶဝ် ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈႁၢင်ႈ ၶႂ်ႈပွင် ဢၼ်ပဵၼ်ၵၢၼ်လီ ၵၢၼ်မျၢတ်ႈ ၵၢၼ်ထွတ်ႈ ၵၢၼ်မျၢတ်ႈ ၸိူဝ်းၼႆႉၼႆၵေႃႈ ႁႂ်ႈလႆႈမၼ်းဢွင်ႇမႅၼ်ႈထၢင်ႇသႃးသေယဝ်ႉလႄႈ ယႃႇႁႂ်ႈမီးဢၼ်ၵွင်ႉဢၼ်ၶမ် ႁႂ်ႈမၼ်းယဝ်ႉ ႁဵတ်းၵေႃႈ ႁႂ်ႈမၼ်းပဵၼ်လွင်ႈလီၵႂႃႇတင်းသဵင်ႈသေယဝ်ႉလႄႈ ယႃႇႁႂ်ႈမီးဢၼ်ပဵၼ်လွင်ႈၸႃႉ လွင်ႈဢမ်ႇလီ တၢင်းႁူင်ႇလူင်တင်းလၢႆ ဢၼ်လူဝ်ႇဢမ်ႇၵဵၵ်ႈ ၸိူဝ်းၼၼ်ႉၼႆၵေႃႈ ယႃႇႁႂ်ႈမႃး ၶဝ်ႈမႃးၼႂ်းပၢင်ပွႆးႁဝ်းၼႆသေယဝ်ႉလႄႈ ႁႂ်ႈမၼ်းပေႃးဢွင်ႇမၢင်ႇထၢင်ႇသႃးၵႂႃႇၼႆသေယဝ်ႉလႄႈ ပေႃးဝႃႈထိုင်မႃး ဢၼ်တီႈမေႃးသႃႇ ဢၼ်တီႈမႃးၽဝိၵ ၸႃႇသုၸႃႇသိင် ႁဝ်းဝႃႈ သြႃႇတၵႃႇမႃးၼႆႉ ပေႃးဝႃႈၼႆၸိုင် ႁႂ်ႈဢွၼ်ၵၼ်ႁူပ်ႉလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မႅတ်ႈၶွၼ်ႇၶမ် ပႆၵႂႃႇ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ဢၼ်ၼႆႉပဵၼ်ၶၵ်ႉတွၼ်ႈ တီႈႁဝ်းၶႃႈၵၼ်ႇတေႃး ၽြႃးတြႃးသင်ႇၶႃႇၼႆႉ ၵမ်းၼႆႉ ၶိုၼ်းပဵၼ်ၶၵ်ႉတွၼ်ႈၼေႃႈ ဢၼ်ပဵၼ်သၢင်ႇလွင်းႁဝ်း တီႈလႆႈၵၼ်ႇတေႃးပေႃႈမႄႈၼႆႉ ၶႅၼ်း ၸူဝ်ႈဝႃႈ သၢင်ႇလွင်းႁဝ်းၶႃႈ ပႆႇလႆႈၵၼ်ႇတေႃးပေႃႈမႄႈၼႆႉၼႃႇ ၸဝ်ႈတေလၢတ်ႈၼႄလွင်ႈတၢင်းႁဵတ်းသင်လႄႈ သၢင်ႇလွင်းႁဝ်းၼႆႉ တေလႆႈထႃၶူၼ်ႁူဝ် တေလႆႈႁူဝ်လုမ်ႈၸိူင်ႉၼႆၼေႃႈ။ ပေႃးမိူၼ်ၸိူင်ႉၼႆ ၸွင်ႇလီတူၺ်း ပေႃးၼိုင်ႈသၢင်ႇၵၢၼ်းၼႆႉ ပွႆႇႁူဝ်မႃးၶွၼ်ႈလဵဝ်ၸိူင်ႉၼႆ ဢၢတ်ႇတေလီတူၺ်းဢိတ်းၼႃႇ။ သင်ၸိူဝ်ႉဝႃႈ ႁဝ်းမီးၶူၼ်ႁူဝ်ယၢဝ်းယၢဝ်းႁႄ သမ်ႉတေၼိုင်ႈသၢင်ႇၵၢၼ်း ၽႃႈလိူင် ဢၼ်ပဵၼ်ၽႃႈလိူင်ၸိူင်ႉၼႆသေ ႁဝ်းမႃးၶူၼ်ႁူဝ်ယၢဝ်းယၢဝ်းႁႄ မၼ်းၶိုင်လႅပ်ႈႁဝ်းၼၼ်ႉၼေႃႈ။ ယွၼ်ႉၼၼ် ဢၼ်ႁဝ်းလႆႈထႃၶူၼ်ႁူဝ်ၼႆႉ ႁႂ်ႈပေႃးပွင်ႇၸႂ်ဝႆႉဝႃႈ တႃႇႁႂ်ႈၵိလေႇသႃႇတၼ်ႇႁႃႇႁဝ်း ယုပ်ႈယွမ်းၼႆႉၼေႃႈ။ ပေႃးဝႃႈႁဝ်းမီးၶူၼ်ႁူဝ်ၼႆႉ ႁဝ်းတေထၢင်ႇယႂ်ႇဝႃႈ ၵဝ်ၼႆႉ တိုၵ်ႉလဝ်းယူႇၼၼ်ႉၼႃႇ၊ ၵဝ်ၼႆႉ တိုၵ်ႉႁၢင်ႈလီယူႇ။ ပေႃးဝႃႈႁဝ်းထႃႁူဝ်ၼႆႉ ႁူဝ်တေလုမ်ႈလုမ်ႈၼႃႇ၊ သၢဝ်ၵေႃႈ တေဢမ်ႇတူၺ်းၼႃႇ သင်ၶႃႈၼႃႇ။ လွၼ်ႉၸၢႆးၶႃႈၼႃႇ။ ဢၼ်ၶႂ်ႈႁူႉ ဢၼ်ၶႂ်ႈလၢတ်ႈၼႆႉ ဢၼ်ႁဝ်းလႆႈထႃၶူၼ်ႁူဝ်ႁႄ ပွႆႇႁူဝ်မႃးၶွၼ်ႈလဵဝ်လႄႈ ထွတ်ႇၸပ်းလိၼ်ၶၢမ်ႇသွမ်းၼႆႉ တႃႇႁႂ်ႈၵိလေႇသႃႇတၼ်ႇႁႃႇႁဝ်း ယွမ်းလူင်းဝႃႈၼႆၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈ ႁဵတ်းဝႆႉပၼ်ၼႆၼေႃႈ။ ႁဝ်းၵေႃႈ ယိူင်ႈတၢမ်းၵႂႃႇၸွမ်းၼႆၼေႃႈ။ ဢၼ်ၼႆႉ ႁႂ်ႈပေႃးလႆႈႁူႉတီႈပွင်ႇဝႃႈ ႁႅင်းလႄႈႁဝ်းထႃၶူၼ်ႁူဝ်ပႅတ်ႈၼႆၼေႃႈ။ မီးၼင်ႇၼႆၼေႃႈ။ ၶႂ်ႈပၼ်တေႃႈလဵဝ်တႄႉ။ ၶႃႈ သႃႇထုၶႃႈ သႃႇထုၼေႃႈ။ ဢၼ်ၼႆႉၵေႃႈ လႆႈတြႃးၵႂႃႇႁူဝ်ၼိုင်ႈယဝ်ႉၼႆၶႃႈၼေႃႈ။ ဢဝ်ၵမ်းၼႆႉ ပဵၼ်ၶၵ်ႉတွၼ်ႈထႃႁူဝ်ၼႆ ၵမ်းၼႆႉ ႁႂ်ႈမၼ်းယဝ်ႉ ဢၼ်တီႈသၢင်ႇလွင်းၶႃႈၼႃႇ ၵမ်းၼႆႉ တေလႆႈလူင်းယူႇတၢင်းတႂ်ႈ ႁႂ်ႈပေႃႈမႄႈၶိုၼ်ႈမႃး။